မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 8 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈဢေႃႈ။ ဝၢၼ်ႈၵိူတ်ႇမိူင်းၼွၼ်း ၽူႈၼမ်းယူႇၶရဵၼ်း ၺႃးပိုတ်းတိုၵ်းၼႆၶႃႈ။ တၢင်းၾၢႆႇ ၸႄႇလႅၼ်ႇသၵီႇၼႆႉၵေႃႈ လႆႈဢွၵ်ႇမႃးဝႃႈ ၵၢဝ်ႇၼႄဝႃႈ လွင်ႈႁဵတ်းတၢင်းသၢင်ႈၶွင်ရတ်ႉသျႃးၼႆႉ မၼ်းပႃႇထိူၼ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ရတ်ႉသျႃးၶႃႈ ဢဝ်တင်းတရူၼ်းၼႆႉ ပိုတ်းတိုၵ်းသႂ်ႇသုၼ်ၵၢၼ်ၵႃႉတီႈၼိုင်ႈ တီႈၼႂ်းမိူင်း ၶရီးဝီးရီး မိူင်းယူႇၶရဵၼ်းၶႃႈ ပဵၼ်ဝၢၼ်ႈၵိူတ်ႇၶွင်ၸွမ်ၸိုင်ႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၶႃႈ။ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇ တီႈဢေႇမၼ်းၼႆႉ 16 ၵေႃႉ၊ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းသမ်ႉ 130 ၵေႃႉၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇ ၸႄႇလႅၼ်ႇသၵီႇၼႆႉၵေႃႈ ပၼ်ၶေႃႈမၼ်ႈဝႃႈ တေတွပ်ႇတႅၼ်းၶိုၼ်း လွင်ႈႁဵတ်းတၢင်းသၢင်ႈ ဢၼ်ပႃႇထိူၼ်ႇ ၸိူင်ႉၼင်ႇၼႆၼႆႉ ႁဵတ်းၸိူင်ႉၼႆဢေႃႈ။ ၸႄႇလႅၼ်ႇသၵီႇၶႃႈၵေႃႈ ႁွင်ႉလွင်ႈပိုတ်းတိုၵ်းဢၼ်ၼႆႉဝႃႈ ပဵၼ်လွင်ႈႁဵတ်းတၢင်းသၢင်ႈ တီႈဢၼ်ႁၢဝ်ႈႁႅင်းလႄႈ ၵႅမ်ႇၼႃႇၼႃႇ ယဝ်ႉၵေႃႈ ပဵၼ်လွင်ႈတီႈလီၸၢၼ်ႈလီၸင်းတႄႉတႄႉ လီၸၢၼ်ႈလီၸင်းတီႈသုတ်း ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ ရတ်ႉသျႃးၼႆႉ မီးလွင်ႈၶတ်းၸႂ် လူၺ်ႈတင်ႈၸႂ် တီႈတေပိုတ်းတိုၵ်းသႂ်ႇ ၸဝ်ႈၼႃႈတီႈၾၢႆႇၶႄၾႆး ၾၢႆႇၸွႆႈထႅမ် တီႈဢၼ်တိုၵ်ႉၶဝ်ႈၸွႆႈထႅမ် ၸွႆႈၶႄၽေး ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ဢၼ်လုၵ်ႉမႃးတီႈလွင်ႈဢဝ်တရူၼ်းလမ်းထီႉသွင် ႁႅဝ်ၵေႃႈ ပိုတ်းတိုၵ်းထႅင်ႈပွၵ်ႈၵမ်းသွင် ဝၢႆးလင်ႁဵတ်းၼၼ်ႉ ဝၢႆးလင်ႁႂ်ႈၶဝ်ပွႆႇမၢၵ်ႇသႂ်ႇၼၼ်ႉ မွၵ်ႈၶိုင်ႈၸူဝ်ႈမူင်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ လွင်ႈပိုတ်းတိုၵ်း လွင်ႈႁဵတ်းတၢင်းသၢင်ႈ ၸိူင်ႉၼင်ႇၼႆၼႆႉ ဢမ်ႇပိူင်ႈဢီႈသင်ၵၼ်တင်း လွင်ႈၵေႃႇၵၢၼ်ႁၢႆႉ ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ဢၼ်ၼႆႉတႄႉၵေႃႈ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ မိူၼ်ၸိူင်ႉဝႃႈ ၶဝ်ပွႆႇမၢၵ်ႇၵႂႃႇ ပွၵ်ႈၵမ်းထီႉၼိုင်ႈၶႃႈၼေႃႈ။ ပေႃးဝႃႈမၼ်းလႆႈၵိူတ်ႇၶိုၼ်ႈပိူင်ပဵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉၼႆ ဢၼ်ၾၢႆႇၶႄၾႆးၶဝ်ၼႆႉ ပိူၼ်ႈၵေႃႈတေလႅၼ်ႈၵႂႃႇၸွႆႈ ဢမ်ႇၸႂ်ႈ။ ၵမ်းၼႆႉ မၢၵ်ႇၼႆႉ သမ်ႉမႃးထႅင်ႈ ပွၵ်ႈၵမ်းသွင် ၶႂ်ႈဝႃႈႁဵတ်းၸိူင်ႉၼၼ်ယဝ်ႉၼႆၶႃႈ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇၶႃႈၼေႃႈ တၢင်းၾၢႆႇရတ်ႉသျႃးၼႆႉၵေႃႈ ၸႂ်ႉတင်းတရူၼ်းၼႆႉ ပိုတ်းတိုၵ်းသႂ်ႇတီႈတၢင်းပွတ်းတွၼ်ႈ မီႇၶူဝ်ႇလႃႇဢိပ်ႉၶႃႈ။ တီႈၼၼ်ႈၵေႃႈ မီးၵူၼ်းလူႉသဵင်ႈသၢႆၸႂ် တီႈဢေႇမၼ်းၼႆႉ သီႇၵေႃႉၶႃႈ။ မီးပႃးလုၵ်ႈဢွၼ်ႇသၢမ်ၵေႃႉ လႄႈ ၽူႈယိင်းၼိုင်ႈၵေႃႉ လႆႈႁပ်ႉလွင်ႈတၢင်းၸဵပ်းၼေႃႈ။ တၢင်းၾၢႆႇရတ်ႉသျႃးၶဝ်ၼႆႉၶႃႈၵေႃႈ တိုၵ်ႉမီးလွင်ႈၽိူမ်ႉ ယုၵ်ႉၸၼ်ႉ လွင်ႈႁဵတ်းပၢင်တိုၵ်း ၾၢႆႇတၢင်းၵၢင်ႁၢဝ် တေႃႇယူႇၶရဵၼ်းၼႆၶႃႈဢေႃႈ။ တၢင်းၾၢႆႇယူႇၶရဵၼ်းၼႆႉၵေႃႈ ၽိူမ်ႉလွင်ႈပိုတ်းတိုၵ်း ၼႂ်းမိူင်းရတ်ႉသျႃး မိူၼ်ၵၼ်ၼႆၶႃႈ။ ၶဝ်ၼႆႉၵေႃႈ မီးလွင်ႈမုင်ႈၼႃႈပဝ်ႉမၢႆ ၵႂႃႇသူႇၸူး ႁူင်းၵၢၼ်ႁူင်းငၢၼ်း ၼမ်ႉမၼ်း လႄႈ ၶူင်းသၢင်ႈပိုၼ်ႉထၢၼ် ၾၢႆႇၵၢၼ်တေႃႉသူင်ႇ လႄႈ လူဝ်ႇၵျိတ်ႉသတိၵ်ႉ ၼႃႇ ပိူဝ်ႈတႃႇတေလူတ်းယွမ်းၼမ်ႉၵတ်ႉ လွင်ႈတူင်ႉၼိုင် ၾၢႆႇတၢင်းၵၢၼ်သိုၵ်း ဝႃႈႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ မတိၶျူၼ်း တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ ပီႈၼွင်ႉၶဝ် မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ပႃႇထိူၼ်ႇဢၼ်ဝႃႈၼၼ်ႉ ၶႂ်ႈဝႃႈၸိူင်ႉႁိုဝ်ၼႆ၊ ပႃႇထိူၼ်ႇဢၼ်ဝႃႈၼၼ်ႉ လီႁႃႉလႄႈ ၸိူင်ႉၼႆၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈတေၵႆႉလႆႈငိၼ်းပိူၼ်ႈဝႃႈ ၵူၼ်းထိူၼ်ႇ လွင်ႈပႃႇထိူၼ်ႇၼႆ ဢၼ်မိူဝ်ႈတႄႇမၼ်း ၶႃႈၵေႃႈဢမ်ႇပေႃးႁူႉတီႈပွင်ႇမၼ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈၵႂႃႇႁႃၶေႃႈမုၼ်းမၼ်းမႃးႁႅဝ်ၵေႃႈ လႆႈႁူႉဝႃႈ ၶေႃႈၵႂၢမ်းတီႈဢၼ်ပိူၼ်ႈၸႂ်ႉဝႃႈ လွင်ႈႁဵတ်းတၢင်းသၢင်ႈပႃႇထိူၼ်ႇဢၼ်ဝႃႈၼၼ်ႉၵေႃႈ မၼ်းမိူၼ်ၸိူင်ႉဝႃႈ လႃႈလီႈႁဵတ်းႁွတ်ႈလူင်းၵႂႃႇ ဢမ်ႇမီးပၵ်းဢမ်ႇမီးပိူင် ႁဵတ်းၸိူင်ႉၼၼ်ၼႆၶႃႈဝႃႈ တီႈပွင်ႇမၼ်းၼႆႉၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁႅဝ်ၵေႃႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ မႃးတူၺ်းၾၢႆႇတၢင်းၵူဝ်းရီးယႃးၸၢၼ်းၶႃႈ တုၵ်းယွၼ်းလွင်ႈလွတ်ႈလႅဝ်းၾၢႆႇၵၢၼ်သိုၵ်းတီႈဢမေႇရိၵၼ်ႇၼႆဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 8 ပီ 2026 ၶႃႈ ယူႇတီႈၸွမ်ၸိုင်ႈၵူဝ်းရီးယႃးၸၢၼ်းၶႃႈၼေႃႈ ၵေႃႈလႆႈဢွၵ်ႇမႃးႁႂ်ႈ ၸိုင်ႈမိူင်းၶႃႈၼေႃႈ ႁဵတ်းသၢင်ႈၶၵ်ႉတွၼ်ႈ ဢဝ်ၶိုၼ်းဢႃႇၼႃႇၵၢၼ်ၵုမ်းထိင်းၾၢႆႇၵၢၼ်သိုၵ်း လွင်ႈယူႇၼႂ်းငဝ်းလၢႆးပၢင်တိုၵ်း ဢၼ်မီးယူႇၼႂ်းမိုဝ်းဢမေႇရိၵၢၼ်ႇ ႁႂ်ႈလႆႈၶိုၼ်းၽွင်းမၼ်းတိုၵ်ႉႁပ်ႉတၼ်းႁႅင်း ပဵၼ်ၸွမ်ၸိုင်ႈယူႇၼၼ်ႉၼႆဢေႃႈ။ ၼွၵ်ႈလိူဝ်သေၼႆႉယဝ်ႉၼႆ ၸွမ်ၸိုင်ႈၵူဝ်းရီးယႃးၸၢၼ်း ယင်းတုၵ်းယွၼ်းႁႂ်ႈၼႅတ်ႈယုၵ်ႉမုၼ်းၶူင်းၵၢၼ် ႁိူဝ်းလမ် ၼမ်ႉႁႅင်းၼိဝ်းၶလီးယႃး ၶွင်ၵူဝ်းရီးယႃးၸၢၼ်း ႁူမ်ႈထိုင်လွင်ႈယုၵ်ႉမုၼ်းၼမ်ႉၵတ်ႉၾၢႆႇၵၢၼ်သိုၵ်း တွၼ်ႈတႃႇၽွမ်ႉတူဝ်ႈတၼ်းၼႂ်းပၢင်တိုၵ်းပၢၼ်မႂ်ႇသေ လၢတ်ႈထႅင်ႈဝႃႈ ၵၢၼ်ပဵၼ်ဢူၺ်းလီၸွမ်းဢမေႇရိၵၢၼ်ႇလႄႈ မီးၼမ်ႉၵတ်ႉပိုင်ႈဢိင်တူဝ်ၸဝ်ႈၵဝ်ႇၾၢႆႇတၢင်းၵၢၼ်သိုၵ်းၼၼ်ႉ ပဵၼ်လွင်ႈၵမ်ႉထႅမ်ၵၼ်ၵူၺ်း ဢမ်ႇၸႂ်ႈလွင်ႈတႅၵ်ႇယႅၵ်ႈၵၼ်ၼႆဢေႃႈ။ ၵဵဝ်ႇၵပ်းလွင်ႈၼႆႉသေ လႆႈမီးမႃးဝၢႆးသေ ၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇထရမ်ႉ လႆႈဢွၵ်ႇၶေႃႈသင်ႇႁႂ်ႈႁွင်ႈၵၢၼ်လူင်ၾၢႆႇၵႅတ်ႇၶႄဢမေႇရိၵၢၼ်ႇ လူတ်းယွမ်းၵၢၼ်ၽိုၵ်းၽွၼ်ႉသိုၵ်းၸွမ်းၵူဝ်းရီးယႃးၸၢၼ်း ဢၼ် ၸတ်းပဵၼ်ၶၢဝ်းတၢင်း 10 ဝၼ်းၼၼ်ႉ ႁဵတ်းၸိူင်ႉၼႆဢေႃႈ။ ၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇထရမ်ႉ လၢတ်ႈဝႃႈ ၶိမ်းၵျွင်းဢိုၼ်း ၽူႈၼမ်းသုင်သုတ်းၵူဝ်းရီးယႃး ႁွင်ႉဢမ်ႇလႆႈမီးလွင်ႈပူၼ်ႉပႅၼ်သင်လႄႈ ၵဝ်ၶႃႈတင်းၶိမ်းၵျွင်းဢိုၼ်း မီးလွင်ႈမိုတ်ႈၵိုဝ်းဢၼ်လီတေႃႇၵၼ် ယွၼ်ႉၵွပ်ႈပိူဝ်ႈၼၼ်လႄႈ ၸင်ႇလႆႈလူတ်းယွမ်းၾၢႆႇၵၢၼ်သိုၵ်း တႃႇၸႂ်ႉလၢႆးၽွင်းတၢင်သေ ဢမ်ႇၵႃးထႅင်ႈလွင်ႈၼိုင်ႈၵေႃႈ ပဵၼ်ယွၼ်ႉၵူဝ်းရီးယႃးၸၢၼ်း ဢမ်ႇယွမ်းၸွႆႈဢမေႇရိၵၢၼ်ႇ တိုၵ်းတေႃးဢီႇရၢၼ်ႇလႄႈ ၸင်ႇလႆႈလူတ်းယွမ်းလွင်ႈၽိုၵ်းၽွၼ်ႉသိုၵ်းႁူမ်ႈၵၼ်ၼႆယဝ်ႉဢေႃႈ။ တႄႇၸဵမ်မိူဝ်ႈပၢင်တိုၵ်းၵူဝ်းရီးယႃး မိူဝ်ႈပီ 1953 ၼၼ်ႉမႃး ဢမေႇရိၵၢၼ်ႇပဵၼ်ၵေႃႉယိပ်းၵမ်ဢႃႇၼႃႇသင်ႇၵၢၼ်တပ်ႉသိုၵ်းၵူဝ်းရီးယႃးၸၢၼ်း သင်ယူႇၼႂ်းငဝ်းလၢႆးပၢင်တိုၵ်းလႄႈ ပႄႉသမ်ႉဝႃႈ ၵူဝ်းရီးယႃးၸၢၼ်း တေလႆႈၶိုၼ်းဢႃႇၼႃႇသင်ႇၵၢၼ် ၽွင်းယူႇၼႂ်းငဝ်းလၢႆးငမ်းယဵၼ်ၶိုၼ်း မိူဝ်ႈပီ 1994 ဝႃႈၼႆသေတႃႉ ၵူဝ်းရီးယႃးၸၢၼ်း ၶတ်းၸႂ်တုၵ်းယွၼ်းၶိုၼ်းဢႃႇၼႃႇသင်ႇၵၢၼ် ၽွင်းငဝ်းလၢႆးပၢင်တိုၵ်း ပိူဝ်ႈတႃႇၼႄလႆႈဢႃႇၼႃႇဢၼ်ၸိုၼ်ႈၸၢင်ႇတဵမ်ထူၼ်ႈၼႆယဝ်ႉၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ တႅမ်ႈတၢင်ႇဝႆႉတၢင်းၾၢႆႇတႆးၼႆၶႃႈ။ ၶၢဝ်ႇငၢဝ်းဢၼ်ၼႆႉၵေႃႈ မႃးႁႅင်းဝႆႉ ယဝ်ႉၵေႃႈပဵၼ်လွင်ႈတီႈလီပၵ်းတႃၶႃႈၼႃႇ။ ဢေႃႈ ငဝ်းလၢႆးလူၵ်ႈလုမ်ႈၾႃႉ ငဝ်းလၢႆးၵမ်ႇၽႃႇမိူင်းၵူၼ်းႁဝ်းၶႃႈၼႆႉ တေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ၵျပၢၼ်ႇၶႃႈၼေႃႈ ၵျပၢၼ်ႇၶဝ်ၼႆႉ ပိူၼ်ႈၵေႃႈမီးလွင်ႈတူင်ႉၼိုင်မႃးႁႅင်းၶိုၼ်းၶႃႈၼေႃႈ ၼႂ်းပီၼႆႉၼေႃႈ ႁဝ်းၶႃႈတေႁၼ်လႆႈဝႃႈၶႃႈၼႃႇ တၢင်းၾၢႆႇလွင်ႈတူင်ႉၼိုင်ပူၵ်းပွင် ၾၢႆႇတၢင်းၵၢၼ်ၼႂ်းမိူင်းႁႃႉ ပႃးၸဵမ်လွင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် လွင်ႈပူၵ်းပွင်လၢႆလၢႆၾၢႆႇၶႃႈၼေႃႈ ပိူဝ်ႈတႃႇႁႂ်ႈၸၢင်ႈ ပိုင်ႈဢိင်တူဝ်ၸဝ်ႈၵဝ်ႇလႆႈၼမ်ၵႃႈႁိုဝ်ၵေႃႈလီၵႃႈၼၼ်ႉ ဢၼ်ဝႃႈၼၼ်ႉၶႃႈၼေႃႈ။ ပႃးၸဵမ်မိူဝ်ႈပူၼ်ႉမႃးၼႆႉၵေႃႈ ပဵၼ်လွင်ႈၼိဝ်းၶလီးယႃးၼႆၶႃႈၼေႃႈ တီႈၶဝ်ဢုပ်ႇဢူဝ်းၵၼ် ႁဵတ်းၸိူင်ႉၼႆၼႆၶႃႈၼႃႇ။ သၢႆငၢႆငဝ်းလၢႆးၼႆႉ တေသိုပ်ႇပဵၼ်ႁိုဝ်ၵႂႃႇလႄႈ ၸိူင်ႉၼႆၼႆႉၼေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇၼႆၶႃႈ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း ပိုၼ်းလင်လင်ၼႆႉ မၼ်းၵေႃႈလီၶဝ်ႈၸႂ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၵျပၢၼ်ႇတင်းဢမေႇရိၵၢၼ်ႇ ၵူဝ်းရီးယႃးၸၢၼ်းတင်းဢမေႇရိၵၢၼ်ႇ ႁဵတ်းၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ ထႆႇဝၢၼ်ႇႁေ ႁဵတ်းၼႆၼႃႇ။ ဢေႃႈ ဢၼ်ၵူၺ်းၵႃႈဝႃႈ ၼႂ်းပီၼႆႉၼေႃႈ ႁဝ်းၶႃႈၼႆႉၵေႃႈ လႆႈႁၼ်မီးမႃး လွင်ႈပဵၼ်ပၢႆးလႅၵ်ႈလၢႆႈ ယဝ်ႉၵေႃႈ လွင်ႈတူင်ႉတိုၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢေႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉ မၼ်းတေသိုပ်ႇပဵၼ်ႁိုဝ်ပဵၼ်ႁႃၵႂႃႇၼႆတႄႉၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။